ဢပူႇမေႃၼႆႉၵေႃႈ တႄႇမႃးတီႈပူႇထဝ်ႈသထေးဢွၼ်ႇၵေႃႉၼိုင်ႈ။ မၼ်းလႆႈလဵင်ႉဝႆႉပႄႉဢွၼ်ႇတူဝ်ၼိုင်ႈ။ မၼ်းၵေႃႈလုၵ်ႉမႃးလဵင်ႉတဵမ်ၵၢင်ၼႂ်လႄႈၵၢင်ၶမ်ႈ ႁဵတ်းၼၼ်ၵူႈဝၼ်းဝၼ်း။ မီးၼင်ႇဝၼ်းၼိုင်ႈ မၼ်းလႆႈၵႂႃႇသိုဝ်ႉၶူဝ်းၶွင်တီႈၼႂ်းၵၢတ်ႇၼႆသေ မၼ်းၵေႃႈၸင်ႇလႆႈမႃးႁၼ်မႃဢွၼ်ႇတူဝ်ၼိုင်ႈ မီးယူႇႁိမ်းၶၢင်ႈတၢင်းၼၼ်ႉ။ မၼ်းတူၺ်းၼႃႈမႃဢွၼ်ႇၼၼ်ႉသေ မၼ်းၵေႃႈၼႃႈလီဢီးလူမႃဢွၼ်ႇၼၼ်ႉၼႆသေ မၼ်းၵေႃႈၸင်ႇလႆႈဢဝ်မႃဢွၼ်ႇၼၼ်ႉမႃးလဵင်ႉဝႆႉတီႈႁိူၼ်းမၼ်းၼႆယူႇ။ ယွၼ်ႉပိူဝ်ႈဝႃႈ ပူႇသထေးၼၼ်ႉလဵင်ႉလီၼႃႇလႄႈ ဢၼ်ပဵၼ်ပႄႉလႄႈတင်းမႃၼၼ်ႉၵေႃႈ လႆႈယႂ်ႇဝႆးတႄႉတႄႉၼႆယဝ်ႉ။ ထိုင်ၼင်ႇမႃးဝၼ်းၼိုင်ႈ ပူႇသထေးၼၼ်ႉ တေမိူဝ်းလႄႇပေႃႈမႄႈၼႆလႄႈ ၸင်ႇလႆႈၸႂ်ႉၵူၼ်းၵေႃႉၼိုင်ႈမႃးပႂ်ႉဝႆႉႁိူၼ်းမၼ်းၸူဝ်ႈၶၢဝ်းၼႆယူႇ။ မိူဝ်ႈဢၼ်ပူႇသထေးလႆႈဢွၵ်ႇၶၢဝ်းတၢင်းၵႂႃႇယဝ်ႉၵေႃႈ ဢၼ်ပဵၼ်ၸၢႆးၼုမ်ႇၼၼ်ႉ ၸင်ႇလႆႈဢဝ်တၢင်းၵိၼ်မႃးပၼ်မႃလႄႈပႄႉ။ ယွၼ်ႉပိူဝ်ႈဝႃႈ မၼ်းၵေႃႈဢမ်ႇယၢမ်ႈလဵင်ႉပႄႉမႃးၵွၼ်ႇလႄႈ မၼ်းၵေႃႈဢမ်ႇႁူႉဝႃႈ ပႄႉလႄႈမႃၼၼ်ႉ တေၵိၼ်တၢၼ်ႇႁိုဝ်။ မၼ်းၵေႃႈလႆႈဢဝ်မႃးပၼ် လဵၵ်ႉလဵၵ်ႉၵႄႇၵႄႇ ဢိတ်းဢွၼ်ႇၼိုင်ႈၵူၺ်းၼႆယူႇ။ ပေႃးပဵၼ်ၼၼ် ဢၼ်ပဵၼ်မႃၼၼ်ႉၵေႃႈ မၼ်းဝူၼ်ႉဝႃႈ ပေႃးလႆႈၵိၼ်ၶဝ်ႈဢေႇ တၢင်းၵိၼ်ဢမ်ႇဢိမ်ႇၼႆ မၼ်းဢမ်ႇမီးႁႅင်းႁၢဝ်ႈၼႆ မၼ်းၵေႃႈဝူၼ်ႉၼင်ႇၼၼ်ယူႇ။